မႂ်ႇသုင်ၶႃႈပီႈၼွင်ႉ မိူဝ်ႈၼႆႉ လူင်မဵၼ်ႈ မႃးၽႅဝ်တီႈဝၢင်း သတႄႇတီႇယမ်ႇၼႆႉၼေႃႈ ပဵၼ်တီႈလႅၼ်ႈၼႃႇၼေႃႈ တီႈလႅၼ်ႈ တီႈၼႆႈတႄႉၵေႃႈပဵၼ် ဢၼ်ပဵၼ် ၸၼ်ႉၸွမ်တဵမ် 60 ပီယဝ်ႉလႄႈ ၶဝ်မႃးႁဵတ်းၵၼ်ၼေႃႈ ပဵၼ်ဢၼ်မႂ်ႇ မႃးတူၺ်းၸွမ်းတီႈၸိူဝ်းၼႆႉၼေႃႈ တူၺ်းၾူၼ်တိုၵ်ႉၶႃႈတူၵ်းယဝ်ႉၵူၺ်းၼေႃႈ လွႆတၢင်းလင်ၼႆႉပဵၼ်လွႆသုထဵပ်ႈၶႃႈ ၵေႃႈႁၢင်ႈလီတႄႉၶႃႈၼႃႇ မွၵ်ႇယင်းၸၵ်းဢိူမ်ႈဝႆႉၼၼ်ႉၼႃႇၼေႃႈ တေမီးလုၵ်ႈႁဵၼ်းမႃးမႂ်ႇ လုၵ်ႈႁဵၼ်းမႃးၽႅဝ်ၼမ်ၼႃႇ ၵေႃႈတေႃႈလဵဝ်တႄႉၵေႃႈ ၶဝ်မႃးဢွၵ်ႇဢဵၼ်ႁႅင်းၼၼ်ႉၼႃႇၼေႃႈ မႃးလႅၼ်ႈႁဵတ်းၶႃႇတီႇဢူဝ်ႇ ဢႅၵ်ႉသႃႇသၢႆႉၼႆႉၼေႃႈ ႁဝ်းတေဝႃႈ မႃးလႅၼ်ႈတွၼ်ႈတႃႇပၢႆးယူႇလီၼၼ်ႉၼႃႇၼေႃႈ မၢင်ၸိူဝ်းၵေႃႈမႃးလႅၼ်ႈတွၼ်ႈတႃႇႁၢင်ႈလီၼၼ်ႉၼႃႇ မိူဝ်ႈၼႆႉ လုင်းမဵၼ်ႈတေမႃးၶႆႈၼႄလွင်ႈတၢင်းသၢမ်ဢၼ် တွၼ်ႈတႃႇတေႁႂ်ႈႁဝ်းပဵၼ်ၵူၼ်းယူႇလီၼၼ်ႉၼႃႇၼေႃႈ။ ၼိုင်ႈတႄႉၵေႃႈပဵၼ်ၵၢၼ်ၵိၼ်ၼၼ်ႉၼႃႇၼေႃႈ ၵၢၼ်ၵိၼ် ၵိၼ်ႁႂ်ႈမႅၼ်ႈတၢင်းပၢႆးယူႇလီ ပေႃးဝႃႈၵိၼ်ဢၼ်တၢင်းၵိၼ်ဢၼ်တေမီးႁႅင်း လႄႈဢၼ်တေပၼ်တၢင်းယူႇလီ တွၼ်ႈတႃႇတူဝ်ၸဝ်ႈၵဝ်ႇၼၼ်ႉၼႃႇၼေႃႈ။ ထႅင်ႈသွင်တႄႉၵေႃႈပဵၼ်ၵၢၼ်လိုဝ်ႈၼေႃႈ ပေႃးဝႃႈတႄႉၵေႃႈတေလႆႈၼွၼ်းဢိမ်ႇဢိမ်ႇၼၼ်ႉၼႃႇၼေႃႈ ပိူၼ်ႈဝႃႈတႄႉၵေႃႈႁႂ်ႈၼွၼ်း 8 ၸူဝ်ႈမူင်းၼႆၼၼ်ႉၼႃႇၼေႃႈ ၵူၺ်းၵႃႈဝႃႈ 6 ၸူဝ်ႈမူင်း 7 ၸူဝ်ႈမူင်း 8 ၸူဝ်ႈမူင်းၵႂႃႇၼၼ်ႉတႄႉၵေႃႈတေလီယူႇၼၼ်ႉၼႃႇၼေႃႈ ၼွၼ်းဢိမ်ႇဢိမ်ႇ။ မၢႆသၢမ်တႄႉၵေႃႈတေပဵၼ်ၵၢၼ်လဵၼ်ႈႁႅင်းၼၼ်ႉၼႃႇ ၵၢၼ်ၽိုၵ်းသၼ်ႇၵႂႃႇၼေႃႈ ပေႃးဝႃႈတႄႉၵေႃႈႁဝ်းလူဝ်ႇလႆႈတူင်ႉၼိုင် ၵူႈဝၼ်းၼၼ်ႉ တွၼ်ႈတႃႇႁဝ်းတေယူႇလီၼၼ်ႉၼႃႇၼေႃႈ ဢေႃႈၶႃႈ သၢမ်ဢၼ်ၶႃႈၼေႃႈ ဢၼ်ႁဝ်းၶႃႈတေလႆႈႁဵတ်း တွၼ်ႈတႃႇတေပေႃးလႆႈယူႇလီၼၼ်ႉၶႃႈၼေႃႈ။ ၵေႃႈၼႆႉ တေႃႈလဵဝ် လုင်းမဵၼ်ႈမႃးမီးယူႇၼႂ်းၵႄႈၵၢင်ပိူၼ်ႈၼႆႉ မႃးဢိုတ်းတၢင်းပိူၼ်ႈဢဝ်ဢႃႈ ၵေႃႈ ၵႃႈၺႃးထႅင်ႈဝၼ်းယဝ်ႉၶႃႈ မႂ်ႇသုင်ၶႃႈ။